မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉလႄႈ ဢူၺ်းၵေႃႉၶဝ် ၵူႈၵေႃႉၵေႃႉၶႃႈၼေႃႈ။ သင်ဝႃႈယူႇၼႂ်းၾဵတ်ႉပုၵ်ႉ ႁႂ်ႈတူၺ်းၼႆ ယႃႇပေလိုမ်း ဢၼ်ပဵၼ် ၾေႃးလူဝ်း ပၼ်ၽဵတ်ႉၶႃႈ ၸွမ်ႁိူင်းၽွင်ႈၶႃႈၼေႃႈ။ ယဝ်ႉၵေႃႈ သင်ဝႃႈတူၺ်းၼႂ်းယူႇထုပ်ႉၼႆၵေႃႈ ယႃႇပေလိုမ်းတဵၵ်း သပ်ႉသၶရၢႆႉ ပၼ်ၶွင်ႉၶႃႈ ပဵၼ်ၸွမ်တၵေႃႉ ၶျႅၼ်ႇၼႄႇၼႆႉၽွင်ႈၶႃႈၼေႃႈ။ တွၼ်ႈတႃႇတေဢမ်ႇလႆႈလုတ်ႈႁၢၼ်း ဝီႇတီႇဢူဝ်ႇတၢင်းႁူႉ လႄႈ လွင်ႈလိၵ်ႈထႆး ၵႂၢမ်းထႆး လွင်ႈမိူင်းထႆး ၸႃႉၵႂႃႇတၢင်းႁူႉတၢင်းႁၼ် ၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈၼႆႉ ၵႂၢမ်းထႆးဢၼ်ဝႃႈၼႆႉ သင်ဝႃႈႁဝ်းၶႃႈမေႃဝႆႉၼႆၵေႃႈ မၼ်းဢမ်ႇၽိတ်းၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ ႁဝ်းမေႃလိၵ်ႈပိူၼ်ႈ ၼိုင်ႈၽႃႇသႃႇ ၼိုင်ႈၸၢဝ်းၶိူဝ်းၼႆႉ မိူၼ်ၼင်ႇ ႁဝ်းမီးဢွၵ်ႇဢေႃမႃးၼိုင်ႈႁူၺ်ႇၶႃႈၼေႃႈ၊ ၽိူမ်ႉမီးတိူဝ်းမႃးၼိုင်ႈႁူၺ်ႇၼၼ်ႉၶႃႈၼႃႇ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇၼႆႉၵေႃႈ တေမႃးလၢတ်ႈၼႄ ၵဵဝ်ႇလွင်ႈဝေႃးႁႃႇရၵႂၢမ်းထႆးၶႃႈၼေႃႈ။ ဝႃႈၼႂ်း ဢီးၽီး 4 ၼႆႉ တေမီးသင်လၢႆလၢႆၼႆ ႁဝ်းၶႃႈတူၺ်းၸွမ်းၵၼ်ၶႃႈ။ Let's go. ႁဵၼ်းလိၵ်ႈထႆး ဝေႃးႁႃႇရထႆးၼႆႉၶႃႈၼေႃႈ။ ဢွၼ်ႇၵႂၢမ်းထႆးၶဝ်တေဝႃႈ เรียนคำศัพท์ภาษาไทย ၼႆႉၶႃႈၼေႃႈ။ เรียน ၼႆႉၵေႃႈ ပွင်ႇဝႃႈ ႁဵၼ်း လဵပ်ႈႁဵၼ်းၼႆႉၶႃႈၼႃႇ။ คำศัพท์ ၼႆႉၵေႃႈ ပဵၼ်ဝေႃးႁႃႇရ တူဝ်လိၵ်ႈ ၸိူင်ႉၼၼ်ၶႃႈ။ လႄႈၵေႃႈ ภาษาไทย ၼႆႉၵေႃႈ ၽႃႇသႃႇထႆး မိူၼ်ၵၼ်ၶႃႈၼေႃႈ။ ဢၼ်ႁဝ်းၶႃႈတေမႃးလဵပ်ႈႁဵၼ်းၼႆႉ တေပဵၼ်တွၼ်ႈၼႆႉၶႃႈၼေႃႈ၊ ပပ်ႉယဵမ်ႈဝၼ်းၼႆႉၶႃႈ၊ ၵဵပ်းလွင်ႈဝၼ်းထီႉ ဝႃႈၸိူင်ႉၼႆ ဝၼ်းလိူၼ်ပီ ဝႃႈၸိူင်ႉၼႆၶႃႈၼေႃႈ။ ဢၼ်ထႆးၶဝ်တေဝႃႈ ปฏิทิน ၼႆႉၶႃႈၼေႃႈ။ ၶဝ်တေဝႃႈ ปฏิทิน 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 ၼႆႉၶႃႈၼေႃႈ။ ဢဝ်တူၺ်းထႅင်ႈတူဝ်ၶႃႈ။ ဢၼ်ၼႆႉ วันที่ ၼႆႉၶႃႈၼေႃႈ။ ထႆးၶဝ်တေႁွင်ႉဝႃႈ วันที่ ၼႆႉၶႃႈၼေႃႈ။ วันที่ วันที่ ၼႆႉ မိူၼ်ႁဝ်းၵူၺ်းၶႃႈၼေႃႈ။ ထႅင်ႈတူဝ်ၶႃႈ။ วัน ၼႆႉၵေႃႈ ၵႂၢမ်းထႆးၶဝ်တေႁွင်ႉဝႃႈ วัน ၼႆႉၶႃႈၼေႃႈ။ วัน วัน ၼႆႉ မိူဝ်ႈၵႆႈ วันที่ ဢၼ်ဝႃႈ ပိူၼ်ႈၸႂ်ႉတႃႇ မိူၼ်ၸိူင်ႉ วันที่ 1 วันที่ 5 วันที่ 30 ၼေႃႈ ၸိူင်ႉၼႆ ပိူၼ်ႈတေၸႂ်ႉၸိူင်ႉၼၼ်ၼႃႇ။ ၵူၺ်းဝႃႈ ပေႃးတူဝ်ဝႃႈ วัน ဢၼ်ၼႆႉ ၶဝ်တေၸႂ်ႉ မိူၼ်ၸိူင်ႉဝႃႈ วันนี้วันอะไรครับ မိူၼ်ၸိူင်ႉၼႆ ၶဝ်တေၸႂ်ႉၸိူင်ႉၼၼ်ၼေႃႈ။ ပဵၼ်ဝၼ်းသင် မိူၼ်ၸိူင်ႉၼၼ်ၼေႃႈ။ ပဵၼ်ဝၼ်း မိူၼ်ၸိူင်ႉဝႃႈ วันศุกร์ ႁႃႉ วันเสาร์ ႁႃႉ ဝႃႈၸိူင်ႉၼႆ မၼ်းတေမီးၸိူင်ႉၼၼ်ၶႃႈၼႃႇ။ ပေႃး วันที่ မိူဝ်ႈၵႆႈ မိူၼ်ၸိူင်ႉ ၶႂ်ႈမၢႆထိုင်ဝႃႈ ပဵၼ်ဝၼ်းထီႉ ၵႃႈႁိုဝ် 15 25 ၼႆ ၸိူင်ႉၼၼ်ၶႃႈၼေႃႈ။ ထႅင်ႈတူဝ်ၶႃႈ วันอาทิตย์ ၼႆၶႃႈၼေႃႈ။ ၵႂၢမ်းထႆးၶဝ်တေဝႃႈ วันอาทิตย์ ၼႆၶႃႈၼေႃႈ။ วันอาทิตย์ วันอาทิตย์ ၼႆ မိူၼ်ၵၼ်ၵူၺ်းၶႃႈၼေႃႈ။ วันจันทร์ ၼႆၶႃႈ။ วันจันทร์ ၵႂၢမ်းထႆးၶဝ်တေဝႃႈ วันจันทร์ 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 ၼႆၶႃႈၼေႃႈ။ วันอังคาร ၼႆၶႃႈၼေႃႈ။ วันอังคาร ၵႂၢမ်းထႆးၶဝ်တေဝႃႈ วันอังคาร ၼႆၶႃႈၼေႃႈ။ วันอังคาร วันอังคาร ၼႆၶႃႈၼေႃႈ။ ငၢႆႈငၢႆႈၵူၺ်းၶႃႈ။ ဢေႃႈၶႃႈ တူၺ်းထႅင်ႈတူဝ်ၶႃႈ။ ၵမ်းၼႆႉ วันพุธ ၼႆၶႃႈၼေႃႈ။ วันพุธ ၼႆ ၵႂၢမ်းထႆးၶဝ်တေဝႃႈ วันพุธ ၼႆၶႃႈၼေႃႈ။ วันพุธ วันพุธ ထႅင်ႈတူဝ်ၼိုင်ႈၶႃႈ။ วันพัด ၼႆၶႃႈၼေႃႈ။ วันพัด ၼႆ ၵႂၢမ်းထႆးၶဝ်တေႁွင်ႉဝႃႈ วันพฤหัสบดี ၼႆၶႃႈၼေႃႈ။ วันพฤหัสบดี မၢင်ၵေႃႉၶဝ်တေဝႃႈ ပေႃးလၢတ်ႈပွတ်းပွတ်း ၶဝ်တေဝႃႈ วันพฤหัส ၼႆၶႃႈၼႃႇ။ ယဝ်ႉထႅင်ႈတူဝ်ၼိုင်ႈ วันศุกร์ ၼႆၶႃႈၼေႃႈ။ วันศุกร์ ၼႆ ၵႂၢမ်းထႆးၶဝ်တေဝႃႈ วันศุกร์ ၼႆၶႃႈၼေႃႈ။ วันศุกร์ วันศุกร์ ၼႆၶႃႈၼေႃႈ။ မိူၼ်ၵၼ်ၵူၺ်းၶႃႈ ငၢႆႈငၢႆႈၵူၺ်းၶႃႈ။ ၵမ်းၼႆႉ ထႅင်ႈတူဝ်ၼိုင်ႈၶႃႈၼေႃႈ။ วันเสาร์ ၼႆၶႃႈၼေႃႈ။ วันเสาร์ ၵႂၢမ်းထႆးၶဝ်တေႁွင်ႉဝႃႈ วันเสาร์ ၼႆၶႃႈၼေႃႈ။ ၵေႃႈၶဝ်တေဝႃႈ วัน ၼႆၶႃႈၼေႃႈ။ ၶဝ်တေဝႃႈ วัน ၼႆၶႃႈၼေႃႈ။ ၶဝ်တေဝႃႈ วันเสาร์ ၼႆၶႃႈ။ วันเสาร์ ၼႆၶႃႈ။ ၵမ်းၼႆႉ ၶိုၼ်းပဵၼ်ဝူင်ႈၼႆၶႃႈၼေႃႈ။ မိူၼ်ၸိူင်ႉ 1 ဝူင်ႈ 2 ဝူင်ႈ ၸိူင်ႉၼၼ်။ မၢင်တီႈၵေႃႈ တေႁွင်ႉဝႃႈ 1 ပတ်ႉ 2 ပတ်ႉ ၸိူင်ႉၼႆ။ ၵႂၢမ်းထႆးၶဝ်တေႁွင်ႉဝႃႈ สัปดาห์ ၼႆၶႃႈၼေႃႈ။ สัปดาห์ สัปดาห์ ၼႆၶႃႈၼေႃႈ။ ဝႃႈထႅင်ႈ လၢႆးႁွင်ႉထႅင်ႈ ဢၼ် อาทิตย์ ၼႆၵေႃႈ ၶဝ်ႁွင်ႉၶႃႈၼေႃႈ။ 1 อาทิตย์ ဝႃႈၸိူင်ႉၼႆ 2 อาทิตย์ ဝႃႈၸိူင်ႉၼႆ ၶဝ်တေႁွင်ႉၶႃႈ။ ဝႃႈ สัปดาห์ ၼႆၵေႃႈ ၸႂ်ႉလႆႈမိူၼ်ၵၼ် ပဵၼ်ဝူင်ႈ ပဵၼ် 1 ပတ်ႉ ဝႃႈၸိူင်ႉၼႆၶႃႈၼေႃႈ။ ၵမ်းၼႆႉ วันเหตุการณ์ ၼႆၼေႃႈ။ วันเหตุการณ์ ဢၼ်ၼႆႉတေပဵၼ် วันจันทร์ တေႃႇထိုင် วันศุกร์ ၶႃႈၼေႃႈ။ วันจันทร์ တေႃႇထိုင် วันศุกร์ ၼႆ ထႆးၶဝ်တေဝႃႈ วันเหตุการณ์ ၼႆ။ ပေႃး วันเหตุการณ์ ထႆးၶဝ်တေႁွင်ႉဝႃႈ วันธรรมดา ၼႆၶႃႈၼေႃႈ။ ဝၼ်းယူဝ်းယူဝ်းၼၼ်ႉၶႃႈၼႃႇ။ วันธรรมดา วันธรรมดา ၼႆၶႃႈၼေႃႈ။ วันเหตุการณ์ ၵမ်းၼႆႉပဵၼ် วันลื่น ၶႃႈၼေႃႈ။ ပေႃး วันลื่น ၼႆ ၵမ်ႈၼမ်တေ วันเสาร์ วันอาทิตย์ ၸိူင်ႉၼႆ 2 ဝၼ်းၶႃႈၼေႃႈ။ ၶဝ်တေႁွင်ႉဝႃႈ วันหยุดสัปดาห์ ၼႆၶႃႈၼေႃႈ။ วันหยุดสัปดาห์ วันหยุดสัปดาห์ ၼႆၶႃႈၼေႃႈ။ ထႅင်ႈတူဝ်ၼိုင်ႈၶႃႈ ဝူင်ႈပူၼ်ႉမႃး ၼႆၶႃႈၼေႃႈ။ ၼၼ်ႉၵေႃႈ ဝူင်ႈပူၼ်ႉ ၼႆၵေႃႈလႆႈၼေႃႈ။ ၵႂၢမ်းထႆးၶဝ်တေႁွင်ႉဝႃႈ สัปดาห์ที่แล้ว สัปดาห์ที่แล้ว ၼႆၶႃႈၼေႃႈ။ สัปดาห์ที่แล้ว။ ထႅင်ႈတူဝ်ၶႃႈ ဝူင်ႈၼႆႉၼႆႉ สัปดาห์นี้ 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 ၼႆၶႃႈၼေႃႈ။ สัปดาห์ ၼႆႉၵေႃႈပဵၼ်ဝူင်ႈ นี้ ၼႆႉၵေႃႈပဵၼ်ၼႆႉ ၼႆၶႃႈၼေႃႈ။ ဝူင်ႈၼႆႉၼႆႉၵေႃႈ สัปดาห์นี้ ၼႆၶႃႈ။ ဝူင်ႈတေမႃး ၼႆၶႃႈၼေႃႈ။ ၵႂၢမ်းထႆးတေဝႃႈ สัปดาห์หน้า ၼႆၶႃႈၼေႃႈ။ สัปดาห์หน้า สัปดาห์หน้า ၼႆၶႃႈၼေႃႈ။ สัปดาห์ ၵေႃႈဝူင်ႈၼႆႉ တေမႃးၼႆႉ တၢင်းၼႃႈၼႆႉၵေႃႈ หน้า ၼႆႉ สัปดาห์หน้า ၼႆၶႃႈ။ ၵမ်းၼႆႉ မိူဝ်ႈသိုၼ်း ၼႆၶႃႈၼေႃႈ။ မိူဝ်ႈသိုၼ်း ၵႂၢမ်းထႆးၶဝ်တေဝႃႈ เมื่อวานซืน ၼႆၶႃႈၼေႃႈ။ เมื่อวานซืน เมื่อวานซืน ၼႆၶႃႈ။ မိူဝ်ႈဝႃး ၼႆၶႃႈၼေႃႈ။ မိူဝ်ႈပူၼ်ႉမႃးဝၼ်း ၼႆၶႃႈၼေႃႈ။ မိူဝ်ႈဝႃး မိူဝ်ႈပူၼ်ႉမႃး 2 ဝၼ်းၶႃႈၼေႃႈ။ ပိူၼ်ႈႁွင်ႉမိူဝ်ႈသိုၼ်းၼႆႉ เมื่อวานซืน။ ပေႃးဝႃႈမိူဝ်ႈဝႃးၼႆႉ ၶဝ်ဝႃႈ เมื่อวาน ၼႆၶႃႈၼေႃႈ။ เมื่อวาน เมื่อวาน ၼႆၶႃႈၼေႃႈ။ ပေႃးမိူဝ်ႈဝႃး။ ၵမ်းၼႆႉ ထႅင်ႈတူဝ် မိူဝ်ႈၼႆႉ ၼႆၶႃႈ။ မိူဝ်ႈၼႆႉ ၶဝ်ႁွင်ႉဝႃႈ วันนี้ ၼႆၶႃႈၼေႃႈ။ วันนี้ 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 ၼႆၶႃႈ။ ၵမ်းၼႆႉ မိူဝ်ႈၽုၵ်ႈ ၼႆၶႃႈၼေႃႈ။ မိူဝ်ႈၽုၵ်ႈ ထႆးၶဝ်ႁွင်ႉဝႃႈ พรุ่งนี้ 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 ၼႆၶႃႈၼေႃႈ။ ပေႃးပဵၼ်မိူဝ်ႈႁိုဝ်းၼႆႉ ၶဝ်ႁွင်ႉဝႃႈ มะรืนนี้ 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 ၼႆၶႃႈၼေႃႈ။ ၵူႈဝၼ်းၼႆႉၶႃႈ ၵူႈဝၼ်းဝၼ်းၼႃႇၼေႃႈ။ ၵႂၢမ်းထႆးၶဝ်ဝႃႈ ทุกวัน ၼႆၶႃႈၼေႃႈ။ ทุก ၼႆႉၵေႃႈပဵၼ်ၵူႈၼၼ်ႉၼႃႇၼေႃႈ။ တီႈၼႆႈဢဝ်ဝႃႈ ၸႂ်ႉၸွမ်းတၢင်ႇတီႈၵေႃႈလႆႈၼေႃႈ။ ทุกวันจันทร์ ၼႆႉၵေႃႈ ဝၼ်းၸၼ်ၵူႈဝၼ်းဝၼ်း ဝႃႈၸိူင်ႉၼႆၵေႃႈလႆႈ။ ทุกคน ဝႃႈၸိူင်ႉၼႆ ทุกอัน ทุกสิ่ง ၸိူင်ႉၼႆၶႃႈၼေႃႈ။ ทุก ၼႆႉ ၶႂ်ႈဝႃႈပဵၼ်ၵူႈၼၼ်ႉၼႃႇ ၵူႈဢၼ်ဢၼ် ทั้งหมด ၼၼ်ႉၼႃႇ။ ทุกวัน ၼႆႉၵေႃႈ ၵူႈဝၼ်းၼႆႉ။ ဝၼ်းၶႅၼ်ႈဝၼ်း ၼႆၶႃႈၼေႃႈ။ ၵႂၢမ်းထႆးၶဝ်ဝႃႈ วันเว้นวัน ၼႆၶႃႈၼေႃႈ။ วันเว้นวัน မိူၼ်ၸိူင်ႉ မိူဝ်ႈၼႆႉ မိူဝ်ႈႁိုဝ်း ဝႃႈၸိူင်ႉၼႆ မိူဝ်ႈသွင် ဝႃႈၸိူင်ႉၼႆ ဢၼ်ၼႆႉ ၶႅၼ်ႈဝၼ်းၵၼ်ၼႆၶႃႈၼေႃႈ။ วันที่ 1 วันที่ 3 วันที่ 5 ဝႃႈၸိူင်ႉၼႆ ၶႅၼ်ႈဝၼ်းၵၼ် ၵေႃႈဝႃႈ วันเว้นวัน ၼႆၶႃႈၼေႃႈ။ ထႅင်ႈတူဝ်ၶႃႈ လိူၼ်ၼႆႉ ၵႂၢမ်းထႆးၶဝ်ဝႃႈ เดือน ၼႆၶႃႈၼေႃႈ။ เดือน เดือน ၼႆၶႃႈၼေႃႈ။ เดือน လိူၼ်ၸဵင် ၼႆၶႃႈၼေႃႈ။ ၵေႃႈၼႆ ၶဝ်တေဝႃႈ เดือนเจ็ง ၼႆ ၶဝ်တေဝႃႈ ၼၼ်ႉၵေႃႈ เดือนหนึ่ง ၼႆၵေႃႈ ၶဝ်တေဝႃႈၼေႃႈ။ ဝႃႈ เดือนเจ็ง ၼႆ လိူၼ်ၼႆႉ ၶဝ်တေမီးၸိုဝ်ႈႁင်းဝႆႉၶဝ်ၶႃႈၼေႃႈ ပဵၼ်ၽႃႇသႃႇထႆးၼႆႉ။ เดือนเจ็ง ၼႆ ထႆးၶဝ်ဝႃႈ มกราคม ၼႆၶႃႈၼေႃႈ။ มกราคม ပေႃးႁွင်ႉပွတ်းပွတ်းၵေႃႈ ၶဝ်တေၵႆႉႁွင်ႉဝႃႈ เดือนมกรา ၼႆၶႃႈၼေႃႈ။ มกรา ၼႆၵေႃႈယဝ်ႉ มกราคม ၼႆၶႃႈၼေႃႈ။ ပဵၼ်ၸိုဝ်ႈတဵမ်တဵမ်။ ၵမ်းၼႆႉ လိူၼ်ၵမ်ၶႃႈၼေႃႈ လိူၼ်ထီႉ 2 လိူၼ်ထီႉ 2 ၵမ်းတေႁွင်ႉဝႃႈ กุมภาพันธ์ ၼႆၶႃႈၼေႃႈ။ กุมภาพันธ์ ဢၼ်ၶဝ်ၵႆႉဝႃႈ 14 กุมภา วันวาเลนไทน์ ၼႆႉ ဢၼ်ၼၼ်ႉ လိူၼ်ၾႅပ်ႉဝႃႇရီႇ ဝၼ်းထီႉ 14 ဝၼ်းၵေႃႉႁၵ်ႉၼၼ်ႉၶႃႈၼႃႇ ပဵၼ်လိူၼ်กุมภาพันธ์ ၼႆၶႃႈၼေႃႈ။ กุมภาพันธ์ เดือน ၼႆ သႂ်ႇတၢင်းၼႃႈၵေႃႈလႆႈၶႃႈၼေႃႈ။ เดือนกุมภาพันธ์ ၼႆၵေႃႈလႆႈ။ တႄႇဝႃႈ กุมภาพันธ์ ၼႆၵေႃႈ ပဵၼ်လိူၼ်ၸဵင်ၼၼ်ႉၶႃႈ။ ၶဝ်တေၵႆႉႁွင်ႉဝႃႈ กุมภา ၼႆၶႃႈ။ ထႅင်ႈတူဝ် လိူၼ်သၢမ် ၼႆၶႃႈၼေႃႈ။ လိူၼ်သၢမ်ၼႆႉ တေဝႃႈ มีนาคม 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 ၼႆၶႃႈ။ လိူၼ်သီႇၶႃႈ လိူၼ်သီႇ ၶဝ်တေဝႃႈ เมษายน เมษายน ၼႆၶႃႈ လိူၼ်သီႇ။ ၼႂ်းလိူၼ်ႁႃႈၶႃႈၼေႃႈ လိူၼ်ႁႃႈ ၶဝ်တေဝႃႈ พฤษภาคม ၼႆၶႃႈၼေႃႈ။ พฤษภาคม พฤษภาคม ၼႆၶႃႈ พฤษภาคม။ လိူၼ်ထီႉႁူၵ်းၶႃႈၼေႃႈ လိူၼ်ထီႉႁူၵ်း มิถุนายน ၼႆၶႃႈၼေႃႈ။ มิถุนายน ၼႆၶႃႈ ၶဝ်ႁွင်ႉဝႃႈ มิถุนายน มิถุนายน ၼႆၶႃႈၼေႃႈ။ มิถุนายน ၼႆၶႃႈ။ ၵမ်းၼႆႉ လိူၼ်ၸဵတ်းၶႃႈၼေႃႈ လိူၼ်ၸဵတ်း ၶဝ်တေႁွင်ႉဝႃႈ กรกฎาคม ၼႆၶႃႈၼေႃႈ။ กรกฎาคม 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 ၼႆၶႃႈ။ ၼႆႉတေဝႃႈယၢပ်ႇဢိတ်းၶႃႈ တၢမ်းဝႃႈတူၺ်းလၢႆလၢႆၵမ်းၼၼ်ႉၶႃႈၼႃႇ กรกฎาคม ၼႆၶႃႈ။ ၵမ်းၼႆႉ လိူၼ်ပႅတ်ႇၶႃႈၼေႃႈ ပေႃးလိူၼ်ပႅတ်ႇၼႆႉ ၶဝ်ႁွင်ႉဝႃႈ สิงหาคม ၼႆၶႃႈ။ สิงหาคม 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 ၼႆၶႃႈ လိူၼ် 8။ ၵမ်းၼႆႉ လိူၼ်ထီႉ 9 ၶႃႈၼေႃႈ กันยายน ၼႆၶႃႈ กันยายน กันยายน ၼႆၶႃႈ။ ပေႃးပဵၼ်လိူၼ်ထီႉ 10 ႁမ်ႉ ၶႂ်ႈဝႃႈ ตุลาคม ၼႆၶႃႈၼေႃႈ ตุลาคม ตุลาคม ၼႆၶႃႈ။ ၵမ်းၼႆႉ လိူၼ်ထီႉ 11 ၶႂ်ႈဝႃႈ พฤศจิกายน ၼႆၶႃႈၼေႃႈ พฤศจิกายน ၼႆၶႃႈ พฤศจิกายน ၼႆႉ လိူၼ်ထီႉ 11 ၼႆႉ တေယၢဝ်းၵႂႃႇၸႂ်ႈၼႃႇ။ ၼႆႉ လိူၼ်ထီႉ 12 လိူၼ်သုတ်းထၢႆႉၼႆႉၼႃႇ လိူၼ်ထီႉ 12 ธันวาคม ၼႆႉ ธันวาคม ธันวาคม ၼႆၶႃႈၼေႃႈ။ ၵမ်းၼႆႉ မႃးပီၶႃႈၼေႃႈ ဝၼ်းၵေႃႈယဝ်ႉ လိူၼ်ၵေႃႈယဝ်ႉ ၵမ်းၼႆႉ ပီၶႃႈၼေႃႈ။ ပီၼႆႉ ၵႂၢမ်းထႆးၶႂ်ႈဝႃႈ ปี ၼႆႉ ပဵၼ်သဵင်ယၵ်းၸမ်ႈ ယဝ်ႉၵေႃႈ ၶိုၼ်ႈသဵင်တေယၢဝ်းၵႂႃႇၼႆႉ ปี ၼႆႉ။ ပေႃးမေႃၸႂ်ႉယၵ်းၶိုၼ်ႈၵေႃႈ ပဵၼ်သဵင်ယၵ်းၶိုၼ်ႈၼၼ်ႉၶႃႈၼႃႇ သဵင်မၼ်းတေယၢဝ်းၵႂႃႇၼႃႇ ปี ၼႆႉၶႃႈ ปี ปี ၼႆႉၶႃႈ။ ပေႃးပဵၼ်ပီတႄႉ မၼ်းမီးပီ 1 ပီ 2 ၼႆၼေႃႈ။ ပေႃးပဵၼ်ႁူဝ် 10 ပီပူၼ်ႉမႃးၼႆ ၶဝ်တေႁွင်ႉဝႃႈ ทศวรรษ ၼႆၶႃႈၼေႃႈ။ ทศวรรษ မၼ်းၵေႃႈ ၶဝ်တေဝႃႈ รอบ 10 ปี ၼႆၵေႃႈ ၶဝ်တေဝႃႈၵၼ်ၼေႃႈ။ รอบ 10 ปี ၼႆ မိူၼ်ၸိူင်ႉၶဝ်တေၸႂ်ႉၵမ်ႈၼမ် ပေႃးလၢတ်ႈဝႃႈၸိူင်ႉၼႆ ပေႃးပဵၼ်ၼႂ်းလိၵ်ႈၼႂ်းလၢႆး ၶဝ်တေဝႃႈ ทศวรรษ ၼႆၶႃႈၼေႃႈ။ ทศวรรษ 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 ၼႆၶႃႈၼေႃႈ။ ၸိူင်ႉၼႆလႄႈ ႁဝ်းဢမ်ႇပေႃးၵႆႉၸႂ်ႉဢဝ်ၼႃႇ ၵေႃႈပေႃးႁၼ်မႃးဝႃႈၸိူင်ႉၼႆ ႁဝ်းပွင်ႇၸႂ်ဝႆႉၵေႃႈ မၼ်းလီၼၼ်ႉၼႃႇ။ ၵမ်းၼႆႉ ႁူဝ်ပၢၵ်ႇပီၶႃႈၼေႃႈ မိူဝ်ႈၵႆႈ 10 ပီ ၵမ်းၼႆႉ ႁူဝ်ပၢၵ်ႇပီမိူင်းဢႃႇ ၸိူင်ႉၼႆ ၵမ်းတေဝႃႈ ศตวรรษ ၼႆၶႃႈၼေႃႈ။ ศตวรรษ မၼ်းၵေႃႈပဵၼ် ทศวรรษ ဢၼ်ၼၼ်ႉပဵၼ် ศตวรรษ ၼႆၶႃႈၼေႃႈ။ ศตวรรษ မၼ်းၵေႃႈ รอบ 100 ปี ၼႆႉ မၼ်းၸိူင်ႉပၢႆးပၢၵ်ႇပီယူႇၸိူင်ႉၼႆ รอบ 100 ปี ၼႆႉ မၼ်းတဵမ်ၶိုၼ်ႈ 100 ပီၼၼ်ႉၶႃႈၼႃႇ။ ၵမ်းၼႆႉ ႁူဝ်ႁဵင်ပီၶႃႈ။ ႁူဝ်ႁဵင်ပီၼႆႉ สหัสสวรรษ ၼႆၶႃႈၼေႃႈ။ สหัสสวรรษ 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 ၼႆၶႃႈ။ ပဵၼ် รอบ 1000 ปี ၼႆၶႃႈၼႃႇ။ รอบ 1000 ปี ၼႆၶႃႈ။ ဢေႃႈၶႃႈ ၼႆႉၵေႃႈ တေမီးမွၵ်ႈ 39 တူဝ်ၼႆၶႃႈၼေႃႈ တင်းမူတ်း။ တီႈၼႆႈၶႃႈ တေတႅမ်ႈၽိတ်းၶႃႈၼေႃႈ။ တေမီး 39 တူဝ် ၵေႃႈၶွပ်ႈၸႂ် တီႈမႃးတူၺ်းတေႃႇပေႃးသုတ်း ၵူႈၵေႃႉၵေႃႉၼၼ်ႉၶႃႈၼေႃႈ။ ယဝ်ႉၵေႃႈ ၶွပ်ႈၸႂ်တီႈမႃးတိတ်းတၢမ်းၼႂ်းၽဵတ်ႉ သပ်ႉသၶရၢႆႉ ၼႂ်းယူႇထုပ်ႉဝႆႉၸိူဝ်းၼႆႉ ၶွပ်ႈၸႂ်ၽူႈပၼ်ႁႅင်း ၵူႈၵေႃႉၵေႃႉၼၼ်ႉၶႃႈၼႃႇ။ ၶႃႈၵေႃႈ တေၶတ်းၸႂ်ဢဝ်ဝီႇတီႇဢူဝ်ႇ ဢၼ်တၢင်းႁူႉတၢင်းႁၼ်ၸိူဝ်းၼႆႉ မႃးလူင်းပၼ်ပီႈၼွင်ႉၵေႃႉႁဝ်း လႆႈႁူႉၸွမ်းၵၼ် လႆႈႁၼ်ၸွမ်းၵၼ်ၵႂႃႇၼေႃႈ။ မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆၵေႃႈ ဢေႃႈၶႃႈ ขอบคุณทุกท่านที่เข้ามารับชมจนจบ ၼၼ်ႉၶႃႈၼႃႇ။ မႂ်ႇသုင်ၶႃႈ။ ဢေႃႈၶႃႈ တွၼ်ႈတႃႇၶေႃႈၵႂၢမ်းဝေႃးႁႃရ ၵႂၢမ်းထႆး ၼႂ်း EP 4 တႄႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ ၸင်ႇႁႂ်ႈထူပ်းၵၼ်ၼႂ်းဝီႇတီႇဢူဝ်ႇတၢင်းႁူႉၼႃႈ လွင်ႈလိၵ်ႈထႆးလႄႈသင် လွင်ႈတၢင်းႁူႉလႄႈသင် ၸိူဝ်းၼႆႉ တဵၵ်းၾေႃးလူဝ်း တဵၵ်းသပ်ႉသၶရၢႆႉဝႆႉ တွၼ်ႈတႃႇတေဢမ်ႇလူတ်းႁၢမ်းဝီႇတီႇဢူဝ်ႇ တၢင်းႁူႉတၢင်းႁၼ် ဢၼ်ပဵၼ်ဝီႇတီႇဢူဝ်ႇႁူဝ်ၼႃႈၶႃႈၼေႃႈ။ မႂ်ႇသုင်ၶႃႈ။